ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၶႃႈႁဝ်း သၼ်လႆၶႂၢင် ဝဵင်းသဝ်ႁိၼ်ၼႆႉၶႃႈၼေႃႈ။ မိူဝ်ႈၼႆႉ တေမႃးၸဵတ်ႉၶွမ်းၶႃႈၼေႃႈ။ ပႆႇယၢမ်ႈၸဵတ်ႉတူၺ်း ပေႃးၶႃႈမႃးလုမ်းလႃး မႃးၸဵတ်ႉတူၺ်းမုၼ်တၢင်းၼႂ်းၼႆႉၶႃႈၼေႃႈ။ ဢၼ်လႂ်ၵေႃႈ လႆႈသေၶဝ်မႃးတူၺ်းၼႆႉၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈၼေႃႈ။ မႃးလုမ်းလႃးၸွမ်းၵၼ်။ သင်ဝႃႈမီးၶွမ်းၼႆၵေႃႈ ႁဝ်းၶႂ်ႈၸဵတ်ႉ ႁဝ်းၶႂ်ႈလုမ်းလႃးၵူၺ်းၼႆၵေႃႈ လႆႈယူႇၶႃႈၼေႃႈ။ ၸဵတ်ႉတၢင်းၼႂ်း ၸဵတ်ႉၽတ်ႉလူမ်း ၸဵတ်ႉဢီႈသင်ၸိူဝ်းၼၼ်ႉၶႃႈၼေႃႈ။ ဢၼ်တၢင်းသုတ်း ႁဝ်းၵေႃႈမီးၵႂႃႉႁေ မီးၸေႈႁေ မီးဢၼ်ၼႆႉၶႃႈၼေႃႈ။ မႆႉၶႅၵ်ႉၶီႈႁူၼႆႉၶႃႈၼေႃႈ။ ဢေႃႈ လႆႈၵေႃႈ လႆႈသေၵေႃႈ ယႃႇလိုမ်းၵူတ်းတိတ်းတၢမ်း ၵူတ်းပၼ်ဢဵၼ်ပၼ်ႁႅင်းဢိတ်းၶႃႈၼေႃႈ။ ၼင်ႇႁိုဝ်တေမီးႁႅင်းၸႂ် တႃႇတေႁႃလွၵ်းလၢႆးၵၢၼ်ၸႂ်ႉ IT မႃးလၢတ်ႈၼႄ လႆႈၵေႃႈ လႆႈသေၵေႃႈထႅင်ႈၼႆၶႃႈၼေႃႈ။ တႆးပၼ်ႁႅင်းတႆးၶႃႈၼေႃႈ။ တႆးၶိုၼ်ႈယႂ်ႇၶႃႈၼေႃႈ။ မႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈ တၢင်းသုတ်းႁဝ်း ၵႂႃႇပိုတ်ႇတူၺ်း ၽႃတၢင်းလင်ၵွၼ်ႇၶႃႈၼေႃႈ။ ဢေႃႈ တူၺ်းၸွမ်းၵၼ်ၶႃႈၼေႃႈ။ ၼႆႉၶႃႈ ပဵၼ်မုၼ်ပဵၼ်မၼ်ႈသဵင်ႈၶႃႈၼေႃႈ။ မၼ်းလႆႈၸဵတ်ႉထိုင်ၼႃႇၶႃႈၼႆႉ။ ၼႆႉၶႃႈၼေႃႈ။ ၸၢမ်းမႃးၸဵတ်ႉတူၺ်းၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၵေႃႈ ဢဝ်ၼႆႉဢွၵ်ႇမႃးၶႃႈၼေႃႈ။ ၼႆႉၶႃႈၼေႃႈ။ မုၼ်ၼမ်ၼႃႇၶႃႈ။ ပိူဝ်ႈႁဵတ်းၼႆ ပိူဝ်ႈႁဝ်းလုမ်းလႃးၵေႃႈ မၼ်းတေၵွႆၶႃႈၼေႃႈ။ ႁဝ်းလုမ်းလႃး လုမ်းထၢပ်ႈၵၼ်မၼ်းၶႃႈၼေႃႈ။ သဵင်ၵေႃႈမီးယူႇၸိူင်ႉၼႆၶႃႈၼေႃႈ။ ၸႂ်ႉလႆႈ 10 ပီၶႃႈၼႃႇ ၶွမ်းၼႃႇ ၸႂ်ႉႁိုင်လႆႈႁိုင်ဝႃႈဢႃႈ တိုၵ်ႉပဵၼ် ဝိၼ်းတူဝ်း 7 ၶႃႈၼေႃႈ။ မိူဝ်ႈလဵဝ်ၵေႃႈၼေႃႈ ဝိၼ်းတူဝ်း 10 ဢႃႈၶႃႈၼႃႇ။ ၼႆႉၶႃႈၼႃႇ သဵင်တေမီးယူႇၸမ်ၶၢင်ႈ ၸမ်တၢင်းၼၼ်ႉၼႃႇ။ ၶွမ်းလႆႈၸဵတ်း ပဵၼ်ပီ ပဵၼ်ပီၶႃႈၼႆႉၼေႃႈ။ ပီ 2 ပီၶႃႈဢႃႈ 3 2 ပီၶႃႈ။ ယဝ်ႉၶႃႈၼေႃႈ။ ၼႆႉၶႃႈ သဵင်ၶႃႈၼႃႇ ၵဵပ်းဝႆႉလီလီၶႃႈၼေႃႈ။ ပိူဝ်ႈႁၢႆလႄႈ မေႃဢမ်ႇသဵင်ႈ သဵင်ႈၶႃႈၼေႃႈ။ ဢဝ်မၢၵ်ႇဢွၵ်ႇၶႃႈၼေႃႈ။ မၢၵ်ႇၵေႃႈမီးၶႃႈ မၼ်းလႆႈသႂ်ႇဝႆႉၶႃႈ။ ၼႆႉၶႃႈၼႃႇ ဢဝ်တၢင်းၼႂ်းၼႆႉ တေမီးထႅင်ႈၶႃႈၼေႃႈ။ သီ တေမီးထႅင်ႈၼႆႉၶႃႈၼေႃႈ။ တေမီးထႅင်ႈသီၼႆႉၶႃႈၼေႃႈ။ သွင်သီၵၼ်ၶႃႈၼေႃႈ။ သီတၢင်းတၢင်းၼႆႉ မၼ်းၵဵဝ်ႇၶႃႈၼေႃႈ။ သီၼႆႉ တေၵဵဝ်ႇ ၼႆႉၶႃႈၼေႃႈ။ သီၼႆႉ မိူၼ်ပိူၼ်ႈဝႆႉၵူၺ်းတီႈၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉယဝ်ႉယဝ်ႉ ၵမ်းၼႆႉႁဝ်းတေၸၼ်ဢွၵ်ႇၶႃႈၼေႃႈ။ ဢေႃႈ မၼ်းတေမီးတၢင်းၶၢင်ႈၼႆႉထႅင်ႈၶႃႈၼေႃႈ။ ၼႆႉၶႃႈ တေမီးတၢင်းၶၢင်ႈၼႆႉထႅင်ႈၶႃႈၼေႃႈ။ တေမီးတၢင်းၶၢင်ႈမၼ်းထႅင်ႈ။ ပႆႇႁဵတ်းထိုင်ၼႃႇၶႃႈၼေႃႈ၊ ၶႂ်ႈလိုမ်းၶႂ်ႈလၢမ်းသေ။ ဢမ်ႇႁူႉတၢင်းၼႂ်းလႄႈ မိူၼ်ႁိုဝ်ၶႃႈၼေႃႈ။ တၢင်းၼွၵ်ႈ ပေႃးတၼ်းၼႆႉဢႃႈ။ ၼႆႉဝႆႉ ၼႆႉၵေႃႈဝႆႉၵူၺ်းတီႈၶႃႈၼေႃႈ။ ၼႆႉတၢင်းၼွၵ်ႈၶႃႈၼေႃႈ၊ ဝႆႉတီႈၼႆႈၶႃႈၼေႃႈ။ ဢဝ်ၶႃႈ။ လူၼ်း လေႃႇလူၼ်းၶႃႈ။ လႆႈၸဵတ်းမႃး 2 ပီ 3 ပီၶႃႈၼႃႇ။ တေၸုတ်ႇတီႈလၢၼ်ႉၸဵတ်းပၼ်ၵေႃႈ သဵင်ႈငိုၼ်းထႅင်ႈၶႃႈၼေႃႈ။ ႁဝ်းႁဵတ်းၵူၺ်းလႆႈၶႃႈၼေႃႈ၊ ႁဵတ်းၵူၺ်းလႆႈၵေႃႈ ႁဵတ်းၵူၺ်းၼႆၶႃႈၼေႃႈ၊ ၸဵတ်းၵူၺ်းလႆႈၵေႃႈ ၸဵတ်းၵူၺ်း။ ၼႆႉၶႃႈ ထွတ်ႇဢွၵ်ႇငၢႆႈငၢႆႈၶႃႈၼေႃႈ။ ၸၼ်မႃးတၢင်းၼႆႉၶႃႈၼေႃႈ၊ ၸၼ်မႃးႁႂ်ႈၼႆၵေႃႈ ၸၼ်မႃးႁႂ်ႈၼႆၵေႃႈ ပိုတ်ႇၽႃဢဝ်ၶႃႈၼေႃႈ။ ၼႆႉၶႃႈ တၢင်းၼႂ်း ဢူဝ်ႈ ၼႆႉၶႃႈၼႃႇ မၼ်းလႆႈၸဵတ်းထိုင်ၼႃႇၶႃႈၼႃႇ။ ၼႆႉၶႃႈ တၢင်းၼႂ်းၵေႃႈ ပဵၼ်ၽုၼ်ႇလၢႆလၢႆၶႃႈၼေႃႈ။ ဢူဝ်ႈ ၶတ်းၵၢမ်ႇၵွႆဝႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ ၸိူဝ်းၼႆႉ ပဵၼ်ၽုၼ်ႇလၢႆလၢႆၶႃႈၼႃႇ။ ၼႆႉ ၸိူဝ်းၼႆႉ ပၢင်ႇၵႃႇၼႆႉၵေႃႈ မၼ်းလႆႈထွတ်ႇၶႃႈၼေႃႈ၊ မၼ်းလႆႈထွတ်ႇ မၼ်းလႆႈထွတ်ႇသေပွၵ်ႈ ၵူဝ်သႂ်ႇမႅၼ်ႈၶႃႈၼေႃႈ၊ ပေႃးသႂ်ႇမႅၼ်ႈမႃး သုၵ်ႉသၵ်ႉၶႃႈၼေႃႈ။ ဢၼ်တီႈႁဝ်းဢမ်ႇထွတ်ႇလႆႈ ႁဝ်းၵေႃႈဢမ်ႇႁတ်းထွတ်ႇၶႃႈၼေႃႈ။ မၼ်းထွတ်ႇယၢပ်ႇၶႃႈ၊ ပေႃးထွတ်ႇၸိူင်ႉၼၼ် တေလႆႈထွတ်ႇမူတ်းၶႃႈၼေႃႈ။ ဢၼ်ၼႆႉၶႃႈ တေၸဵတ်းတၢင်းၼွၵ်ႈၶႃႈၼေႃႈ၊ ၶႃႈ တေၸဵတ်းတၢင်းၼွၵ်ႈၼေႃႈ။ တေၸဵတ်းလႆႈၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးၸုပ်ႉၼမ်ႉလႆႈၶႃႈၼေႃႈ၊ ပေႃးၸုပ်ႉၼမ်ႉၼႆႉ ၼႆႉၶႃႈ လမ်ၶႃႈၼေႃႈ။ ပေႃးၸုပ်ႉၼမ်ႉၵေႃႈ ၶွမ်းႁဝ်းသွတ်ႇၶႃႈၼေႃႈ။ ဢမ်ႇႁူႉဝႃႈ ပိူၼ်ႈၼႂ်းသႅင်ႇပိူၼ်ႈလၢင်ႉၼႆႉ ပိူၼ်ႈမီးၼမ်ႉယႃၶွင်ပိူၼ်ႈၶႃႈၼေႃႈ။ ဢၼ်ၼၼ်ႉ မီးၼမ်ႉယႃၶႃႈ။ ဢၼ်ၼႆႉ မီးၶၢဝ်းယၢမ်းတၢၼ်ႇၼႆႉ မႃးႁဵတ်း မႃးလၢင်ႉလဵၼ်ႈလဵၼ်ႈၼႆႉ လႆႈၵေႃႈလႆႈသေၶႃႈၼေႃႈ။ ၼႆႉၶႃႈၼေႃႈ။ ပိူဝ်ႈႁၢမ်ႈၸဵတ်းလႃးလႃး မုၼ်ၶႃႈ ၶၢမ်ႇတၢင်းၼႂ်းၶႃႈၼေႃႈ လမ်မူတ်းၶႃႈၼႆႉ။ ၵမ်ႈပိူင်ၵွပ်ႈၼမ်ၼမ် ႁႂ်ႈမၼ်းတေပဵၼ်ႁေႃၶႃႈၼေႃႈ၊ ပဵၼ်သၼိမ်ၼႆၶႃႈၼေႃႈ။ မၼ်းၵွပ်ႈၶဝ် တီႈမၼ်းပိၵ်ႉပႅတ်ႈၸိူင်ႉၼႆၶႃႈၼေႃႈ။ ၸိူင်ႉၼႆ တေပေႃးၸၢင်ႈ ပေႃးႁဵတ်းၵၢၼ် ဢၼ်ၼၼ်ႉၶႃႈၼေႃႈ။ ပေႃးႁဵတ်းၵၢၼ်လီၼႆၶႃႈၼေႃႈ။ ႁဝ်းၵေႃႈမႃးၸဵတ်း မႃးလုမ်းလႃးပၼ်မၼ်းဢိတ်းၼႆၶႃႈၼေႃႈ။ ပိူင်လူင်မၼ်း ၼႂ်းၽတ်ႉလူမ်းၼႆႉၶႃႈၼေႃႈ မၼ်းတေလုတ်ႇၽုၼ်ႇၶဝ်ႈမႃးၶႃႈၼေႃႈ။ တီႈတႄႉႁဝ်းပိူဝ်ႈထွတ်ႇလႆႈ လႆႈလူတ်ႇထွတ်ႇဢဝ်ၶႃႈၼေႃႈ။ တႄႉၶႃႈဢမ်ႇယၢမ်ႈထွတ်ႇ ၶႃႈၵေႃႈဢမ်ႇႁတ်းထွတ်ႇၶႃႈၼေႃႈ။ တီႈတႄႉ ပေႃးပိူၼ်ႈႁူႉလီလီ လႆႈထွတ်ႇလႆႈၶႃႈၼေႃႈ။ ထွတ်ႇဢွၵ်ႇ တေလႆႈၸၼ်သၢႆၼႆႉဢွၵ်ႇၶႃႈၼေႃႈ။ ၵူဝ်သၢႆၶၢတ်ႇ ဢမ်ႇႁတ်းၸၼ်ၶႃႈ။ ၶႃႈတေၸဵတ်းတင်းၼွင်ႉၸိူင်ႉၼႆၶႃႈၼေႃႈ။ ပႆႇမီးငိုၼ်းသိုဝ်ႉၶႃႈ ၸၢင်ႈႁတ်းထွတ်ႇ။ ဢၼ်ၼႆႉၵေႃႈ သိုဝ်ႉမႃးလၢႆပီၶႃႈၼေႃႈ၊ သိုဝ်ႉမႃး 25,000 ၶႃႈ။ 25,000 ၵေႃႈ ၵိုင်ႇတၢၼ်ႇတၢင်းၵၢင်ၶႃႈၼေႃႈ၊ လႆႈ 10 ပီဢႃႉ။ ပေႃးဢမ်ႇမီးၵေႃႈ ယူႇယၢပ်ႇၶႃႈၼေႃႈ။ ၼႆႉၶႃႈ ၸၢမ်းမၼ်း ၸၢမ်းၸွၵ်း ၸၢမ်းၸႅင်ႈ ၸိူင်ႉၼႆၶႃႈၼေႃႈ။ ၼႆႉၶႃႈ ပိူဝ်ႈႁၢမ်ႈၸဵတ်းၼႆႉ တေပဵၼ်လမ်လမ် ယိပ်းယိပ်းယွပ်းယွပ်း ၸိူင်ႉၼႆၶႃႈၼေႃႈ။ ႁၢမ်ႈၸဵတ်းပၼ်လႃးလႃး ၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ တၢမ်မွၵ်ႈၶႃႈၼႃႇ။ ၼႂ်းၽတ်ႉလူမ်းၼႆႉၶႃႈၼေႃႈ လမ်ႇလွင်ႈၼႆႉၼႃႇ။ တီႈတႄႉ ပိူဝ်ႈပဵၼ်လႆႈၼႆ ၶႂ်ႈၸၼ်ဢွၵ်ႇၶႃႈၼေႃႈ။ ၶႂ်ႈဢွၵ်ႇၶႃႈၼေႃႈ။ ပိူဝ်ႈၵေႃႈ လႆႈမေႃဢွၵ်ႇလႆႈၵေႃႈ လီလီၶႃႈၼေႃႈ။ ၶႃႈဢမ်ႇပေႃးၶႂ်ႈဢွၵ်ႇ ၵူဝ်မီးပၼ်ႁႃၶႃႈၼေႃႈ။ ၶႃႈတေၸဵတ်းၶဝ်ႈႁႂ်ႈၼႆ ၼႆၶႃႈၼေႃႈ၊ ၸဵတ်းၶဝ်ႈၼႂ်းၵႄႈၼႆၶႃႈ။ ၼႆၶႃႈၼေႃႈ၊ ၼႂ်းၽတ်ႉလူမ်း ဢဝ်တူၺ်းၶႃႈလူး၊ သီၶၢဝ်ၵမ်းလဵဝ်ၶႃႈၼႃႇ။ တၢင်းၼႃႈမၼ်းၼႃႇ ၵူဝ်ႁႅင်းတႄႉဝႃႈ။ တႆးၵေႃႉၵေႃႈ လဵၼ်ႈလဵၼ်ႈၶႃႈၼေႃႈ လိုမ်းတူၺ်းၶႃႈၼေႃႈ။ ၶႃႈၵေႃႈ လိုမ်းတူၺ်းၵွၼ်ႇၶႃႈၼႃႈ။ လႆႈၸဵတ်းၶႃႈၼေႃႈ။ ၼႆႉၶႃႈ လမ်မူတ်းၶႃႈၼႃႈ။ ထွတ်ႇတိတ်းထွတ်ႇလႆႈၵၼ်ၼေႃႈ ၼွတ်ႉမီးၵႃႈၼႆႉတူဝ် ၵႃႈၼႆႉတူဝ်။ ၵူၺ်းၼႃႇ မၼ်းမႃးၸိူမ်ႈတေႃႇၵၼ်တင်းသၢႆၶႃႈ ဢမ်ႇၶႂ်ႈထွတ်ႇၶႃႈၼႃႈ။ မၼ်းတေလႆႈထွတ်ႇပႃးၼႆႉမူတ်းၶႃႈၼႃႈ မၼ်းမႃးတေႃႇၵၼ်ဢၼ်တၢင်းၼႆႉမူတ်း။ ၶွင်မီးၶိူင်ႈမိုဝ်းၸေႈၶႃႈၼေႃႈ မီးယဵၼ်ၼႆႉၶႃႈၼေႃႈ ၸၢင်ႈထွတ်ႇၶႃႈ။ ၼႆႉၶႃႈ လမ်ပဵတ်ႇပီလူၺ်ႈ လမ်တႄႉလမ်ဝႃႈ။ မၼ်းၵွင်ႇပၼ်ၽုၼ်ၶႃႈၼေႃႈ၊ မၼ်းၵွင်ႇပၼ်ၽုၼ်။ ၼႆႉၶႃႈၼေႃႈ ၼႂ်းၽတ်ႉလူမ်းၼႆႉၶႃႈ ၵူဝ်တေပိူၼ်ႈဢဝ် မၼ်းတေလုတ်ႇၽုၼ်ဝႆႉၶႃႈၼေႃႈ မၼ်းတေၵဵပ်းၽုၼ်ဝႆႉ။ ၼႆႉၶႃႈ ၽုၼ်ၼမ်ၼႃႇၶႃႈၼေႃႈ။ ၼၼ်ႉၼႃႇၶႃႈ ၸႂ်ႉၶႃႈယၢမ်းႁိုင်လိူဝ်ပိူၼ်ႈ။ မီးပမ်ႉလူမ်း တေဢဝ်ပမ်ႉလူမ်းပဝ်ႇပၼ်ၵေႃႈလႆႈၶႃႈၼေႃႈ။ တႄႇဝႃႈ ယႃႇႁႂ်ႈၼမ်ႉၶဝ်ႈတၢင်းၼႂ်းၶႃႈၼေႃႈ။ ပိူဝ်ႈၼမ်ႉၶဝ်ႈတၢင်းၼႂ်းၼႆႉ သုတ်းသႃႇၶႃႈၼေႃႈ။ ပဝ်ႇပဵၼ်ၼမ်ႉမူတ်းမူတ်းႁေ မၼ်းၵေႃႈပဝ်ႇၶႃႈၼေႃႈ။ ဢဝ်လူမ်းပဝ်ႇၶႃႈၼေႃႈ လႆႈၶႃႈၼေႃႈ။ တေႃႇဝႆႉၼႂ်းႁွင်ႈလၢႆလၢႆၶႃႈၼႃႇ။ တမ်းလႅဝ်ႉၵႂႃႇတၢင်းလႂ်ၵွၼ်ႇ ၶုၼ်ၼမ်တႄႉၼမ်ဝႃႈ။ တမ်းယူႇၸမ်တၢင်းၶႃႈၼႃႇ မီးတၢင်းၶႃႈၼႃႇ တမ်းယူႇၸမ်တၢင်း။ မၼ်းဢမ်ႇလီၵၼ်။ မႃးတူၺ်းၸွမ်းၵၼ်ၶႃႈၼေႃႈ တႆးၵေႃႉတႆးသေၶႃႈ။ ၵေႃႉလႂ်မီးၶႂၢမ်း ၶႂ်ႈလုမ်းလႃးၶႂၢမ်းၶႃႈၼေႃႈ ယႃႇလိုမ်းလုမ်းလႃးၶႃႈၼေႃႈ။ ပိူဝ်ႈလုမ်းလႃးတႄႉ တေလႆႈသဵင်ႈငိုၼ်းၼမ်ၼႃႇၶႃႈၼေႃႈ တေလႆႈၵႃႈမေးၶႃႈၼေႃႈ။ ပေႃးၵႂႃႇၸႂ်ႉပိူၼ်ႈႁဵတ်းၼႂ်းလၢၼ်ႉၵေႃႈ ပိူၼ်ႈလၵ်ႉလၢႆႈ ပိူၼ်ႈလၵ်ႉလၢႆႈၶိူင်ႈၼႂ်းၶႃႈၼေႃႈ လၵ်ႉလၢႆႈဢၼ်ၼၼ်ႉဢၼ်ၼႆႉၶႃႈၼေႃႈ။ ဢမ်ႇယုမ်ႇၸႂ်လႆႈတႄႉတႄႉၶႃႈ မၢင်လၢၼ်ႉ တႄႇဝႃႈမၢင်လၢၼ်ႉၵေႃႈ ပိူၼ်ႈလီလီၵေႃႈမီးၶႃႈၼေႃႈ တႄႇႁႃယၢပ်ႇလီလီၶႃႈၼေႃႈ ၶဝ်ပၼ်မူတ်းလႄႈၼႃႇ။ ၼႆႉၶႃႈ ၶွင်ဢိင်ၶႃႈၼေႃႈ တၢမ်းမၼ်းၼိူဝ်တၵ်ႉဢႃႈ ဢမ်ႇႁၼ်လီၶႃႈၼႃႇ။ ၼႆႉၶႃႈ ၼမ်တိတ်းလႃႈမႃးၶႃႈၼႃႈ။ ၼႆႉၶႃႈၼေႃႈ ၵႂႃႇပဵၼ် 20 30 ၵၼ်ၼေႃႈ ဝႃႈဢၼ်ၸဵတ်းမၼ်းမူတ်းလႆႈၶႃႈၼေႃႈ။ ပေႃးထွၼ်ဢွၵ်ႇလႆႈတႄႉၵေႃႈလီၶႃႈၼေႃႈ ၶိူင်ႈမိုဝ်းမၼ်းၸဵတ်းၶႃႈၼေႃႈ။ မၼ်းၸႂ်ႈမဵဝ်းၼိုင်ႈ ႁဝ်းၵေႃႈဢမ်ႇႁူႉ မဵဝ်းၼိုင်ႈ ႁဝ်းၵေႃႈဢမ်ႇၶႂ်ႈယႃႉ ၼႃႇ ပိူင်ၵႂႃႇမႃးၵေႃႈ ၶၼ်ၵႂႃႇႁႃလၢၼ်ႉၵၼ်ၼႃႇ သဵင်ႈငိုၼ်းထႅင်ႈၵႃႈ။ ၼႆႉၶႃႈ 171 ဢွၵ်ႇၶႃႈၼေႃႈ၊ 171 ဢွၵ်ႇ။ မၼ်းတေဢွၵ်ႇမႃးတီႈၼႆႈၶႃႈၼႃႈ၊ ပေႃးပိုတ်ႇတၢင်းၼႂ်းလႆႈတႄႉ ဢူဝ်ႈ ပၢင်ႇလီၵႄႈၶႃႈၼႃႈ။ ၼႆႉ တမ်းၵႄႈတမ်းၵၢၼ်ၶႃႈၼႃႈ၊ ၸဵတ်းယၢပ်ႇဢီႈၶႃႈၼႃႈ။ ပေႃးမီးလူမ်းတႄႉ ဢဝ်လူမ်းပဝ်ႇလႆႈၶႃႈၼႃႈ၊ လူမ်းပဝ်ႇ လူမ်းပဝ်ႇလႆႈ ဢွၵ်ႇမူတ်းၶႃႈ။ ၵမ်းၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးၸဵတ်ႉတီႈၽႃၼႆႉၶႃႈၼေႃႈ။ ဢၼ်ၼႆႉ သင်ဝႃႈႁဝ်းၸဵတ်ႉယဝ်ႉၼႆၵေႃႈ မႃးၸဵတ်ႉတီႈၽႃၼႆႉၶႃႈၼေႃႈ။ ၸဵတ်ႉတီႈၽႃၼႆႉ ဢဝ်ၼႆႉၸဵတ်ႉၵႂႃႇလႆႈၶႃႈၼေႃႈ။ ၼႆႉၶႃႈ တီႈၽႃၼႆႉၵေႃႈ လမ်လမ်ၶႃႈၼေႃႈ။ ၼႆႉၶႃႈၼေႃႈ။ ဝႃႈၼၼ်မႃး ၶႅပ်းၵမ်းၶႄႇၶႃႈၼေႃႈ။ ၼႆႉၶႃႈၼေႃႈ။ ၸိူင်ႉၼႆၶႃႈ ၸိူင်ႉၼႆၶႃႈ ၵေႃႈသႂ်ႇၶိုၼ်းၶႃႈၼေႃႈ။ ၽႃၼႆႉၵေႃႈ ၸဵတ်ႉၶႃႈၼေႃႈ။ ၼႆႉၶႃႈ ပိူဝ်ႈႁဝ်းတေဢၼ်ႁဵတ်းၼႄၵၼ်ယၢဝ်းယၢဝ်းလႆႈ မၼ်းၵေႃႈယၢဝ်းၼႃႇၶႃႈၼေႃႈ။ ဢၼ်ၼၼ်ႉၶႃႈ တေမႃး ၶႃႈတေၵႆႉၸဵတ်ႉလႄႈ ၵႆႉၸဵတ်ႉပၼ်ၶိုၼ်းယူႇၼႆၶႃႈၼေႃႈ။ မၼ်းလႆႈၸဵတ်ႉထိုင်ၼႃႇၶႃႈ။ ဢၼ်ၼၼ်ႉမႃး ၸဵတ်ႉၼႄလႆႈၵေႃႈ လႆႈသဵင်ႈၶဝ်ၼႆၶႃႈၼေႃႈ။ ဢေႃႈ ၼႆၶႃႈ ႁဵတ်းၼႆယဝ်ႉၵေႃႈ ႁဝ်းၵေႃႈသႂ်ႇၶိုၼ်းၶႃႈၼေႃႈ။ ၼႆၶႃႈၼေႃႈ။ ႁဵတ်းၼႆ ႁဝ်းၵေႃႈသႂ်ႇၶိုၼ်းၶႃႈၼေႃႈ။ ၼႆၶႃႈၼေႃႈ။ ၶိုၼ်းဢီးၵႂႃႇတၢင်းၼၼ်ႉၶႃႈၼႃႈ၊ ဢီးၶဝ်လွၵ်းၶႃႈၼႃႈ။ ၼၼ်ႉၶႃႈၼႃႈ၊ ၼႆၵေႃႈၶႃႈ။ ႁဵတ်းၼႆၵူၺ်း ႁဵတ်းၼႆၵူၺ်း။ တူၺ်းတၢင်းၼႆႉလီလီၼႃႈၶႃႈၼႃႈ။ ၼႆႉလွင်ႈၶႃႈၼႃႈ။ မႃးၼႆႉၶႃႈ။ ႁဵတ်းၼႆၶႃႈၼႃႈ။ ႁဝ်းၵေႃႈသႂ်ႇသီၶႃႈၼႃႈ။ ၶိုၼ်းသင်လႄႈ မၼ်းဢမ်ႇလႆႈလႆႈ။ ၵွမ်ႈတီႈလီၶႃႈၼႃႈ။ ၼႆၶႃႈ။ တႄႉလႄႈၶႃႈ ဝၼ်းၼႆႉၼႃႈ ပေႃးၶႂ်ႈၶဝ်ႈ ၶဝ်ႈငၢႆႈငၢႆႈၶႃႈ၊ ပေႃးဢမ်ႇၶႂ်ႈၶဝ်ႈ ၵေႃႈဢမ်ႇၶဝ်ႈၶႃႈၼႃႈ။ ႁဝ်းၵေႃႈႁဵတ်းၼႆၶႃႈၼႃႈ။ ႁဝ်းၵေႃႈသႂ်ႇသီၶႃႈၼႃႈ။ ၼႆၶႃႈ တေမႃးႁဵတ်းၼႆၵၼ်ၼႆၵွၼ်ႇၶႃႈၼႃႈ။ ႁဵတ်းၼႆၵေႃႈယဝ်ႉၵေႃႈ ဢဝ်ပရၵွပ်ႇၶိုၼ်းၶႃႈၼေႃႈ။ ပေႃးတေထၢႆႇယၢဝ်း မၼ်းတေယၢဝ်းႁႅင်းၼႃႇၼႆ ၵမ်းၶႃႈတေမႃးၸဵတ်းတၢင်းၼွၵ်ႈၼႃႈၶႃႈၼႃႈ။ ဢူဝ်ႇၶေႇ ယိၼ်းၸူမ်းၶွပ်ႈၸႂ်ထိုင် တႆးၵေႃႉတႆးသေၵေႃႉတင်းသဵင်ႈၶႃႈၼႃႈ။ ၵွပ်ႈပိူဝ်ႈ ၶွမ်းၸမ် ၽူင်းၶႃႈတေတဵမ်လႄႈၶႃႈ ထၢႆႇၼႄၵၼ်ၼႆၵွၼ်ႇၼႆၶႃႈၼေႃႈ။ မႂ်ႇသုင်တႆးၵေႃႉတႆးသေၵေႃႉတင်းသဵင်ႈၶႃႈ။ မႂ်ႇသုင်ၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။